မႂ်ႇသုင်ၶႃႈ ပေႃႈမႄႈပီႈၼွင်ႉႁဝ်းၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 26 4 လိူၼ် 2019 ၶႃႈ သူႇရိယႃႇ သႅင်မိူင်း သြႃႇသူႇရိယႃႇ သႅင်မိူင်း ဢၼ်ၼၼ်ႉၵေႃႈ သြႃႇၶူးမိူင်းလီ မိူင်းၵဵင်းမႆႇၶႃႈ ဢွၵ်ႇမႃးတူၺ်းပၼ် မၢႆၸၢၵ်ႈလၢတ်ႈ ပေႃႈမႄႈပီႈၼွင်ႉၶဝ် သင်ဝႃႈၶႂ်ႈထၢမ်တူၺ်း မၢႆၸၢၵ်ႈလၢတ်ႈ ၸွင်ႇမၼ်းလီ ၼႆၵေႃႈ ထၢမ်တူၺ်းလႆႈၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ထၢမ်တူၺ်း မၢႆၸၢၵ်ႈလၢတ်ႈ ဢၼ်ၸဝ်ႈၵဝ်ႇၸႂ်ႉယူႇၼၼ်ႉ ၸွင်ႇလီၼႃႇ။ ပေႃးလီၼႆၵေႃႈ ၸူမ်းၸွမ်း၊ ပေႃးဢမ်ႇလီၼႆၵေႃႈ တေလႆႈလႅၵ်ႈပၼ် ပိၼ်ႇပၼ်။ สวัสดีครับ อาจารย์ တႆးယၢၼ်မိူင်း မႂ်ႇသုင်ၶႃႈ။ တႆးႁၵ်ႉၶိူဝ်း မႂ်ႇသုင်ၶႃႈ။ တႆးႁၵ်ႉၸၢတ်ႈ မႂ်ႇသုင်ၶႃႈ။ တႆးႁၵ်ႉမိူင်း မႂ်ႇသုင်ၶႃႈ။ မီးလၢႆၵေႃႉၼေႃႈ ပီႈၼွင်ႉတႆး။ 061 76 876 22 ၼႃႇ။ ဢၼ်ၼႆႉတႄႉ လႅၵ်ႈႁႂ်ႈၶႃႈၼေႃႈ။ ပေႃးဝႃႈ 76 67 ၼႆႉ ပိူၼ်ႈၸႂ်ႉၶႃႈ၊ ပိူၼ်ႈတိုၼ်းဢဝ်ၶႃႈ။ 76 67 ၼႆႉ ပိူၼ်ႈၸႂ်ႉၼႃႇ။ မႂ်ႇသုင်ၶႃႈ။ ဢၼ်တီႈပိူၼ်ႈၸႂ်ႉၼႆႉ 12 21၊ 13 31၊ 18 81၊ 76 67 ၼႆႉ ပိူၼ်ႈၸႂ်ႉၶႃႈ။ 082 252 5923 ဢၼ်ၼႆႉလီၶႃႈ။ ဢၼ်ၼႆႉလီဢႃႈ ၸႂ်ႉလႆႈၶႃႈ။ ၸႂ်ႉလီၶႃႈ ၼႆႉလႆႈလီဢႃႈ။ ပေႃးဝႃႈလီဢႃႈၼႆၵေႃႈ တေလီၵူႈမဵဝ်းၼေႃႈ။ ၵၢၼ်ငိုၼ်းၵေႃႈလီ ၵၢၼ်ငၢၼ်းၵေႃႈလီ တၢင်းႁၵ်ႉၵေႃႈလီ ပၢႆးယူႇလီၵိၼ်ဝၢၼ်ၼႆၵေႃႈ ယူႇလီၶႃႈ။ 091 441 0920 ၼႃႇ။ ပႆႇၶႅမ်ႉၶႃႈ။ ႁႃမႂ်ႇၶႃႈၼေႃႈ။ ႁႃမႂ်ႇၶႃႈ။ 062 938 6335 ဢၼ်ၼႆႉလီၶႃႈ။ 061 340 9424 ၼႃႇ။ ပႆႇၶႅမ်ႉၶႃႈ။ မႂ်ႇသုင်ၶႃႈ။ ၶႅမ်ႉၶႃႈ။ 099 254 7889 ၼႃႇ။ ဢၼ်ၼႆႉၶႅမ်ႉၶႃႈဢႃႈ။ ၶႅမ်ႉယဝ်ႉၶႃႈ လီယဝ်ႉၶႃႈ။ 065 ၶႅမ်ႉၶႃႈ။ 065 478 5189 လီယဝ်ႉၶႃႈ လီယဝ်ႉၶႃႈ။ 082 209 90402 ပႆႇလီၶႃႈ။ ယိၼ်းလီၶႃႈ မႂ်ႇသုင်ၶႃႈ။ 099 192 5789 ဢၼ်ၼႆႉၶႅမ်ႉဢႃႈၶႃႈ။ ၶႅမ်ႉဢႃႈ လီဢႃႈ လီတႄႉတႄႉၶႃႈ။ 061 568 7894 ဢေႃႈ ၼႆႉၵေႃႈၶႅမ်ႉဢႃႈ။ ၶႅမ်ႉၵေႃႈၶႅမ်ႉ လီၵေႃႈလီ လီတႄႉတႄႉ။ 063 539 7885 ၼႆႉၵေႃႈလီဢႃႈၶႃႈ။ 062 949 0917 လႆႈၶႃႈ ၸႂ်ႈလႄႈ။ 092-515-59568 ၼႆႉလီၶႃႈ။ လီၶႃႈ လီၵူႈမဵဝ်းၶႃႈ။ 062-828-6478 ၼႆႉၵေႃႈလီၶႃႈ။ ထုင်ႉသၢမ်လေႃး ၵဵင်းတွင်း။ ႁဵတ်းသင်ၶႃႈၼႆဝႃႈ တူၺ်းပၼ်မၢႆၸၢၵ်ႈလၢတ်ႈ ပီႈၼွင်ႉၵူႈၵေႃႉၵူႈၵူၼ်းၶႃႈ။ ၶႂ်ႈထၢမ်တူၺ်း ဢၼ်သူၸဝ်ႈၸႂ်ႉယူႇၼၼ်ႉ ၸွင်ႇမၼ်းလီၼႆ။ ပေႃးလီၵေႃႈ ၸူမ်းၸွမ်းယဝ်ႉၶႃႈ။ ပေႃးဢမ်ႇပႆႇလီၼႆၵေႃႈ လႅၵ်ႈၶႃႈ။ 065-287-948 ဢၼ်ၼႆႉလီၶႃႈ။ 096-9922-198 မၼ်းမီးသၢမ်ၼိုင်ႈၼႃႇ။ ဢၼ်တီႈပိူၼ်ႈၸႂ်ႉၼၼ်ႉ 3113၊ 2112၊ 1881၊ 6776 ၼႆႉ ပိူၼ်ႈၸႂ်ႉၶႃႈ။ ပိူၼ်ႈၸႂ်ႉၶႃႈ ပိူၼ်ႈဢဝ်ၶႃႈ။ 096-964-49947 ဢၼ်ၼႆႉလီၶႃႈ။ လီၶႃႈ။ ၼႂ်းမၢႆၸၢၵ်ႈလၢတ်ႈၼႆႉ ၼႂ်းၵမ်ႇၽႃႇၼႆႉ ပိူၼ်ႈၸႂ်ႉသေမိူင်း ဢၼ်တီႈပိူၼ်ႈဝႄႈၼၼ်ႉ တူဝ်တီႈပိူၼ်ႈဝႄႈၼၼ်ႉ 1221 ပိူၼ်ႈဝႄႈ၊ 1331 ဢၼ်ၼႆႉၵေႃႈပိူၼ်ႈဝႄႈ၊ 1881 ဢၼ်ၼႆႉၵေႃႈဝႄႈ၊ 7667 ၼႆႉၵေႃႈဝႄႈ၊ ဝႄႈၵႆၵႆ ဝႄႈလႆႈလႆႈ။ ပေႃးဝႃႈ မၢႆၸၢၵ်ႈလၢတ်ႈၼႆႉ မၼ်းယူႇၸပ်းၵူၼ်းႁဝ်း ၸွမ်းၵူၼ်းႁဝ်း ၵူႈၶိင်ႇၵူႈယၢမ်း။ ၵူၺ်းၵႃႈ ပေႃးႁဝ်းၸႂ်ႉဢၼ်လီၼႆၵေႃႈ ႁဝ်းတေလႆႈႁပ်ႉထၢတ်ႈဢၼ်လီ၊ ပေႃးႁဝ်းၸႂ်ႉဢၼ်ႁၢႆႉၼႆၵေႃႈ ႁဝ်းတေလႆႈႁပ်ႉထၢတ်ႈဢၼ်ႁၢႆႉ။ သူၸဝ်ႈၸႂ်ႉၸွမ်းတူၺ်းလႄႈ ဢၼ်လီတင်းဢၼ်ႁၢႆႉ သူၸဝ်ႈၶႂ်ႈလႆႈၸိူင်ႉႁိုဝ်ၵေႃႈ လိူၵ်ႈဢဝ်ၵူၺ်း။ ႁဝ်းၶႃႈမႃးလၢတ်ႈၼႄသူၸဝ်ႈၵူၺ်း။ 094-343-34719 ၼေႃႈ။ ယဝ်ႉၵေႃႈ မၼ်းမီးငိုၼ်းၶႃႈ၊ တူဝ်ငိုၼ်းပႃးၼေႃႈ၊ မၼ်းပႃးတူဝ်ငိုၼ်းၶႃႈၼေႃႈ။ ၵေႃႈ ႁႃဢၼ်ၶႅမ်ႉ ဢၼ်ၶႅမ်ႉလိူဝ်ၼႆႉ တင်းဢၼ်ၶႃႈ။ ၸႂ်ႉသွင်ဢၼ်ၼႃႇ၊ ၸႂ်ႉသွင်ပိူဝ်းၼႃႇ၊ ၸႂ်ႉသွင်ပိူဝ်း၊ ၸႂ်ႉသိမ်းသွင်ဢၼ်။ 099-1529-287။ ဢၼ်ၼႆႉမီးငိုၼ်းၼမ် ဢၼ်ၼႆႉ 287 ၼႆႉမီးငိုၼ်းၼမ်ၸႃႉ။ ၸၢၵ်ႈလၢတ်ႈၼႆႉ မၼ်းယူႇၸွမ်းတူဝ်ႁဝ်းတႃႇသေႇ တင်ႈတႄႇႁဝ်းတိုၼ်ႇမႃး တေႃႇထိုင်ႁဝ်းပေႃးၼွၼ်းၼၼ်ႉ ႁဝ်းၵေႃႈဝႆႉၸပ်းတူဝ်ႁဝ်းတႃႇသေႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူဝ်ႇႁႃဢၼ်လီလီမၼ်းၸႂ်ႉ လူဝ်ႇဢဝ်ၼမ်ႇပၢတ်ႈဢၼ်လီမၼ်းမႃးၸႂ်ႉၼႃႇ။ ၼမ်ႇပၢတ်ႈ ၽူင်းၼမ်ႇပၢတ်ႈ ယဝ်ႉၵေႃႈ ပေႃးႁဝ်းၼွၼ်း မိူဝ်ႈႁဝ်းၼွၼ်းလပ်းၼႆႉ ၸၢၵ်ႈလၢတ်ႈၼႆႉ ယႃႇပေဝႆႉတႂ်ႈမွၼ်ႁူဝ်ၼႃႇ၊ ႁႂ်ႈဝႆႉၵႆၵႆတူဝ် ႁႂ်ႈၵႆမွၵ်ႈ 1 ဝႃး။ ၸၢၵ်ႈလၢတ်ႈတႄႉ တင်းတူဝ်ႁဝ်းၼႆႉ ႁႂ်ႈႁၢင်ႇၵၼ် 1 ဝႃး။ ၵွပ်ႈပိူဝ်ႈဝႃႈ ၸၢၵ်ႈလၢတ်ႈၼႆႉ မၼ်းပဵၼ်ၽေးတေႃႇၵူၼ်းႁဝ်းၼႃႇ၊ မၼ်းပဵၼ်ၽေးတေႃႇၵူၼ်းႁဝ်း။ ပေႃးႁဝ်းဝႆႉတႂ်ႈမွၼ်ႁူဝ်ၼႆႉ မၼ်းတေမီးႁႅင်းၾႆးၾႃႉ လုတ်ႇဝႆႉတႃႇသေႇ။ ပေႃးမီးပိူၼ်ႈသူင်ႇၶေႃႈၵႂၢမ်းမႃး ပေႃးမီးပိူၼ်ႈတိတ်းတေႃႇၵပ်းသိုပ်ႇမႃး ၵေႃႈၾႆးၾႃႉတေလုတ်ႇသူၸဝ်ႈ။ ပေႃးႁိုင်မႃး ၶၢဝ်းတၢင်း 10 ပီ ပၢႆးယူႇလီသူၸဝ်ႈတေယုပ်ႈယွမ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးသူၸဝ်ႈၼွၼ်း ႁႂ်ႈဢဝ်ဝႆႉႁၢင်ႇ 1 ဝႃးၶႃႈ၊ ဝႆႉၵႆၵႆတူဝ်ၼႃႇ။ ပေႃးၼွၼ်းၼႆႉ ဝႆႉၵႆၵႆ၊ ႁႂ်ႈလွတ်ႈၽေးၼႆႉ ဝႆႉၵႆၵႆ။ ႁႂ်ႈလွတ်ႈၽေးၵူႈၵေႃႉၶႃႈၼေႃႈ။ 062-856-9424။ ဢၼ်ၼႆႉလီၶႃႈ၊ လီတႄႉတႄႉ၊ လီတႄႉတႄႉ၊ ၶႅမ်ႉတႄႉတႄႉ။ 09779588307။ ဢၼ်ၼႆႉဢမ်ႇလီၶႃႈ၊ 07 ၼႆႉဢမ်ႇလီ။ 09777092482။ ဢၼ်ၼႆႉမီး 70 မိူၼ်ၵၼ်၊ လူဝ်ႇလႅၵ်ႈတင်းသွင်ဢၼ်ၼႃႇ။ ႁႃမႂ်ႇၶႃႈၼေႃႈ။ 0943875537။ ဢၼ်ၼႆႉၵေႃႈ ႁႃမႂ်ႇၶႃႈ၊ ႁႃမႂ်ႇၶႃႈ။ 0850392117။ ဢၼ်ၼႆႉၵေႃႈ ႁႃမႂ်ႇ။ 0628675070။ ဢၼ်ၼႆႉၵေႃႈ ႁႃမႂ်ႇၼေႃႈ။ ၵရုၼႃႇ ၵရုၼႃႇ ဢေႃးပႃႇ ဢေႃးပႃႇ ဢိတ်းၼိုင်ႈၶႃႈ။ မဵတ်ႉတႃႇ ၵရုၼႃႇ။ ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ။ ပေႃး 07 ၼႆႉ မၼ်း ပိူၼ်ႈၸႂ်ႉ 07 ၼႆႉ 76 67 ၵေႃႈ ပိူၼ်ႈၸႂ်ႉၶႃႈ။ ႁႃမႂ်ႇၶႃႈ။ ယွၼ်းထၢမ် မၢႆၾူင်းဢၼ်ၼိုင်ႈ 0944959858။ လီၶႃႈ လီၶႃႈ။ 06285227422။ မီး 27 မီး 27 ဢႃႈ ပိူၼ်ႈၸႂ်ႉၶႃႈ။ 0654287948။ เบอร์นี้ดีไหมคะ ขอถามนิดนึงค่ะ။ လႆႈၶႃႈ ၸႂ်ႉလႆႈၶႃႈ ၸႂ်ႉလႆႈ ၸႂ်ႉလႆႈ။ 0629344614။ ဢၼ်ၼႆႉၵေႃႈလီၶႃႈ လီၶႃႈ။ 0620480420။ ဢၼ်ၼႆႉႁႃမႂ်ႇၼေႃႈ ဢမ်ႇလီ။ 0615785117။ မၼ်းမီး 81 ၶႃႈ၊ 81 ၼႆႉ ပိူၼ်ႈၸႂ်ႉၶႃႈ။ ႁႃမႂ်ႇၶႃႈ။ 0946563825။ ဢၼ်ၼႆႉလီၶႃႈ ၸႂ်ႉလႆႈၶႃႈ ၸႂ်ႉလႆႈၶႃႈ။ 0947597877။ လႆႈၶႃႈ ၸႂ်ႉလႆႈၶႃႈ ၸႂ်ႉလႆႈၶႃႈ။ 7887 မီးငိုၼ်းၼမ်ဢႃႈ။ တေႃႇၶႃႈ တေႃႇၶႃႈ။ 0991357703 ၼႃႇ။ ဢၼ်ၼႆႉ ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ။ ပႆႇၶႅမ်ႉၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢၼ်တီႈပိူၼ်ႈၸႂ်ႉၼႆႉၼႃႇ 1221 1331 1881 7667 3773 094 5657855 ၼေႃႈ ၵေႃႈလႆႈၶႃႈ ၸႂ်ႉလႆႈ 0947733349 ဢၼ်ၼႆႉမီး 73 73 ၼႆႉ ပိူၼ်ႈၸႂ်ႉ 0947488904 ၼေႃႈ ၵေႃႈ ပႆႇၶႅမ်ႉၶႃႈ 0620480420 လီၶႃႈ ဢဝ်ပႅတ်ႈႁႂ်ႈ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ 0628649857 ၼႃႇ ဢၼ်ၼႆႉၸႂ်ႉလႄႈ 0629344614 ဢၼ်ၼႆႉၵေႃႈလႆႈၶႃႈ 0869099884 ဢၼ်ၼႆႉလီၶႃႈ 0628527422 ဢၼ်ၼႆႉမီး 27 ဢဝ်ပႅတ်ႈႁႂ်ႈ 0629643687 ၼႆႉလီၶႃႈ 0622642303 ၼႆႉၵေႃႈလႆႈ ယဝ်ႉၵေႃႈ ၶႅမ်ႉတႄႉၶႅမ်ႉ ႁႃမႂ်ႇၵေႃႈလႆႈ ႁႃမႂ်ႇႁေ မၼ်းပဵၼ် 03 30 0633615226 ယွၼ်းထၢမ်ဢိတ်းၼိုင်ႈ ၸွင်ႇၸႂ်ႉလႆႈၶႃႈ ၸႂ်ႉလႆႈၶႃႈ လႆႈၶႃႈ ၸႂ်ႉလႆႈယဝ်ႉၶႃႈ လီယဝ်ႉၶႃႈ လီယဝ်ႉ 0987596403 ၼႃႇ 03 ၼႆႉ မၼ်းပေႃးလီ ႁႃမႂ်ႇၶႃႈ 0989368616 ဢၼ်ၼႆႉလီၶႃႈ လီယဝ်ႉၶႃႈ 0948544248 ၼႆႉၵေႃႈလီ လီၶႃႈ 0946867263 ဢၼ်ၼႆႉတႄႉ ဢမ်ႇလႆႈ 67 ၼႆႉ ပိူၼ်ႈၸႂ်ႉ 67 ၼႆႉ ပိူၼ်ႈၸႂ်ႉၶႃႈ 67 ၼႆႉ ပိူၼ်ႈၸႂ်ႉ ဢၼ်တီႈပိူၼ်ႈၸႂ်ႉၼႆႉ 1221 1331 1881 6776 3773 ပိူၼ်ႈၸႂ်ႉၶႃႈ ပိူၼ်ႈဢဝ်ၶႃႈ ဝႄႈၵႆၵႆၼႃႇ ဝႄႈႁႅင်းတွတ်ႈ မႂ်ႇသုင်ၶႃႈ တူၺ်းပၼ်ၽွင်ႈၶႃႈ လုင်းသရႃႇ 0617161244 သူၸဝ်ႈၵေႃႈ ထွမ်ႇၽွင်ႈၶႃႈ လူဝ်ႇဝၢင်းၵၼ်ၽွင်ႈၶႃႈ တူၺ်းပၼ်ၽွင်ႈၶႃႈ သူၸဝ်ႈၵေႃႈ လူဝ်ႇထွမ်ႇၽွင်ႈၶႃႈ လုင်းသြႃႇဝႃႈ ပိူၼ်ႈၸႂ်ႉ 1221 1331 1881 ၼႆႉ ပိူၼ်ႈၸႂ်ႉ မၼ်းပိူၼ်ႈၸႂ်ႉၶႃႈ ပိူၼ်ႈဢဝ် ပိူၼ်ႈၸႂ်ႉၶႃႈ ပိူၼ်ႈဢဝ်ၼႃႇ မၼ်းလီ 0802196268 ၼႃႇ မီး 21 ၼႆႉ ပိူၼ်ႈၸႂ်ႉၶႃႈ 2112 ပိူၼ်ႈၸႂ်ႉ 2112 1331 1881 ၼႆႉ ပိူၼ်ႈၸႂ်ႉ ပိူၼ်ႈဢဝ် 6776 ၸိူဝ်းၼႆႉ ပိူၼ်ႈဢဝ် ပိူၼ်ႈၸႂ်ႉၶႃႈ ပိူၼ်ႈတိုၼ်းၸႂ်ႉလႄႈလႃႈ ဝႄႈႁေ 0833222133 ၼႃႇ မၼ်းမီး 21 21 ၵေႃႈ ပိူၼ်ႈၸႂ်ႉ 13 ၵေႃႈ ပိူၼ်ႈၸႂ်ႉ 0638835950 ၼႃႇ ၼႆႉၸႂ်ႉလႆႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ ပေႃႈသရႃႇ မႂ်ႇသုင်ၶႃႈ မႂ်ႇသုင်ၶႃႈ ဢၼ်တီႈပိူၼ်ႈၸႂ်ႉၼႆႉၼႃႇ 1221 1331 1881 6776 ပိူၼ်ႈၸႂ်ႉၶႃႈ ပိူၼ်ႈဢဝ် ဝႄႈလႆႈလႆႈၼႃႇ ဝႄႈၵႆၵႆ 0804695769 ၼႃႇ မၼ်းမီး 76 76 ၼႆႉ ပိူၼ်ႈၸႂ်ႉ ပိူၼ်ႈဢဝ် ဢဝ်ပႅတ်ႈႁႂ်ႈၼႃႇ မၼ်းလီၶႃႈ 76 67 ၼႆႉ ပိူၼ်ႈဢဝ် ပိူၼ်ႈတိုၼ်းၸႂ်ႉ ၸႂ်ႉဢမ်ႇလႆႈၶႃႈ။ 0804744757 ၼႆႉလႆႈ ၸႂ်ႉလႄႈ 065038 5602 ဢၼ်ၼႆႉမၼ်းလီ ႁႃမႂ်ႇ။ 099 0711 172 ဢၼ်ၼႆႉမၼ်းလီ မီး 72 မီး 07 ၼႆႉမၼ်းၸႂ်ႈ။ ႁႃမႂ်ႇၶႃႈ။ ယိၼ်းၸူမ်းၶႃႈ။ 095 089 5601 ပႆႇလီၶႃႈ ႁႃမႂ်ႇၶႃႈ ႁႃမႂ်ႇ။ 0948821298 မၼ်းမီး 21 2112 ပိူၼ်ႈၸႂ်ႉ ႁႃမႂ်ႇ ႁႃမႂ်ႇၶႃႈ။ 062 6944 283 ဢၼ်ၼႆႉလီၶႃႈ။ 082 472 9160 ဢၼ်ၼႆႉမၼ်းလီ မီး 60 ႁႃမႂ်ႇၶႃႈ။ 0946867263 ဢၼ်ၼႆႉ 67 ၼႆႉ ပိူၼ်ႈၸႂ်ႉ 67 76 ၼႆႉ ဝႄႈ ပိူၼ်ႈၸႂ်ႉၶႃႈ။ 061 712 21426 ဢၼ်ၼႆႉ ပိူၼ်ႈၸႂ်ႉၶႃႈ။ 1221 ပိူၼ်ႈၸႂ်ႉ။ 061 674 9693 မၼ်းမီး 67 ဢႃႉ 67 ၼႆႉ ပိူၼ်ႈၸႂ်ႉၶႃႈ။ 67 ၼႆႉ ဝႄႈၵႆၵႆလႃႈ။ 086 389 6526 ဢၼ်ၼႆႉလီၶႃႈ လီၶႃႈ လီယဝ်ႉၶႃႈ လီယဝ်ႉၶႃႈ။ 0948868749 ဢၼ်ၼႆႉလီၶႃႈ။ 065 270 5337 ဢၼ်ၼႆႉမၼ်းလီ ဢဝ်ပႅတ်ႈႁႂ်ႈ။ 083 57 070607 ဢၼ်ၼႆႉမၼ်းလီ မၼ်းလီ ႁႃမႂ်ႇၶႃႈ။ 663 873 842 ဢၼ်ၼႆႉမီး 73 ပိူၼ်ႈဢဝ်ၶႃႈ ပိူၼ်ႈၸႂ်ႉ ဢဝ်ပႅတ်ႈၶႃႈ။ 092 915 6330 ၼႃႇ။ လီ ႁႃမႂ်ႇၶႃႈ။ 099 251 3432 ၼႆႉၵေႃႈဢမ်ႇလီ မီး 13 ၼႃႇ။ 094 387 5537 ဢၼ်ၼႆႉမီး 37 ဢမ်ႇလီ ႁႃမႂ်ႇၶႃႈ။ 083 3773 062664 ဢၼ်ၼႆႉမီး 73 ပိူၼ်ႈၸႂ်ႉ 73 37 ပိူၼ်ႈဢဝ်ၶႃႈ ပိူၼ်ႈၸႂ်ႉ။ 094 570 1901 လီၶႃႈ လီ။ 063 883 5950 ၼႃႇ။ ဢၼ်ၼႆႉ တေႃႇတႄႉၼေႃႈၼႆႉ ဢၼ်ၼႆႉတႄႉ 088 624 61664 ဢၼ်ၼႆႉလီၶႃႈ။ 099 151 3432 မီး 31 ပေႃးမီး 31 ၼႆ ပိူၼ်ႈၸႂ်ႉၶႃႈ။ 061 786 2899 ဢၼ်ၼႆႉလီၶႃႈ။ 087 602 3894 ဢၼ်ၼႆႉဢမ်ႇလႆႈၶႃႈ။ 7667 တႄႉ ပိူၼ်ႈၸႂ်ႉ 7667 ပိူၼ်ႈၸႂ်ႉၶႃႈ ပိူၼ်ႈဢဝ်ၶႃႈ။ 1221 1331 1881 3773 6776 ၼႆႉ ပိူၼ်ႈၸႂ်ႉ ပိူၼ်ႈဢဝ်။ ဝႄႈၵႆၵႆ ဝႄႈၵႆၵႆ ဝႄႈလွတ်ႈလွတ်ႈ ဝႄႈလႆႈလႆႈ။ 098 781 5975 ဢၼ်ၼႆႉ 81 81 ၼႆႉ ပိူၼ်ႈၸႂ်ႉ။ 092 179 5521 21 ၼႆႉ ပိူၼ်ႈၸႂ်ႉ 21 12 ပိူၼ်ႈၸႂ်ႉ 13 31 ၵေႃႈ ပိူၼ်ႈၸႂ်ႉ။ လၢတ်ႈၼမ်ၶေႃးႁႅင်ႈၶႃႈ ယွၼ်းၵိၼ်ၼမ်ႉၵမ်း။ 098781 ဢၼ်ၼႆႉမီး 81 ပိူၼ်ႈၸႂ်ႉၶႃႈ။ 0921795521 21 ၵေႃႈပိူၼ်ႈၸႂ်ႉ။ 0665774212 ဢၼ်ၼႆႉ 21 ပိူၼ်ႈၸႂ်ႉ ဢဝ် 8 ႁႃမႂ်ႇ။ 0827428920 20 ၼႆႉ ၶႅမ်ႉတၢင်းပၢႆ ႁႃမႂ်ႇၶႃႈ။ 0993525263 ဢၼ်ၼႆႉလီၶႃႈ။ 0622514752 ဢၼ်ၼႆႉၵေႃႈလီၶႃႈ။ 0654287948 ၼႆႉၼေႃႈ။ 0880114997 မၼ်း ၸိူင်ႉၼႆတႄႉ မၼ်းဢမ်ႇမီးငိုၼ်းၶႃႈ။ ႁႃမႂ်ႇၶႃႈ။ 088624614 ဢၼ်ၼႆႉလီၶႃႈ။ ဢၼ်ၼႆႉလႆႈမီးငိုၼ်းၼမ် တၢင်းႁၵ်ႉၵေႃႈလီ ငိုၼ်းၵေႃႈၼမ် ငိုၼ်းၵေႃႈလီ။ 0977457682 ဢၼ်ၼႆႉဢမ်ႇလႆႈ 76 ၼႆႉပိူၼ်ႈဢဝ် 76671221 ပိူၼ်ႈၸႂ်ႉၶႃႈ ပိူၼ်ႈတိုဝ်း ဢဝ် 8 ႁႂ်ႈလႃႈ။ 0947642006 ဢၼ်ၼႆႉမီး 76 ၼႃႇ 76 လႆႈပိူၼ်ႈၸႂ်ႉ ဢဝ် 8 ႁႂ်ႈ ႁႃမႂ်ႇ။ 0882538325 ဢၼ်ၼႆႉလႆႈၶႃႈ ၸႂ်ႉလႄႈ ၸႂ်ႉလႄႈၶႃႈ။ ဢၼ်တီႈပိူၼ်ႈၸႂ်ႉၼႆႉၼႃႇ 1221 1331 1881 7667 3773 ၼႃႇ ပိူၼ်ႈၸႂ်ႉ ဝႄႈၵႆၵႆ ၼႂ်းၸဵတ်းတူဝ်လင်ၼႆႉ ဝႄႈၵႆၵႆ။ 088619303880 လီၶႃႈ ႁႃမႂ်ႇၼႃႇ ႁႃမႂ်ႇ ႁႃမႂ်ႇၶႃႈ ႁႃမႂ်ႇၶႃႈ။ သေႃႉႁႃမႂ်ႇၶႃႈၼေႃႈ။ လိူၵ်ႈၸႂ်ႉဢၼ်လီလီမၼ်းၼႃႇ လိူၵ်ႈၸႂ်ႉဢၼ်လီၵေႃႈတေလႆႈလီၶႃႈ။ 0835731513 ဢၼ်ၼႆႉပိူၼ်ႈၸႂ်ႉၶႃႈ။ 1221 1331 1881 ပိူၼ်ႈၸႂ်ႉ။ 6776 3773 ၸိူဝ်းၼႆႉပိူၼ်ႈၸႂ်ႉၶႃႈ။ 0805938475 ၼႆႉၶႅမ်ႉၶႃႈ ၸႂ်ႉလႆႈ။ 0648183288 မၼ်းမီး 18 ၶႃႈ 18 လႆႈပိူၼ်ႈၸႂ်ႉ။ 1881 1221 1331 7667 ၸိူဝ်းၼႆႉပိူၼ်ႈၸႂ်ႉ ဝႄႈၵႆၵႆၶႃႈ ဝႄႈၵႆၵႆ။ 0804938475 ၼႃႇ ၸႂ်ႉလႆႈၶႃႈ ၸႂ်ႉလႆႈ။ ပေႃးသူၸဝ်ႈၶႂ်ႈမီးငိုၼ်းၼမ် သူၸဝ်ႈၸႂ်ႉ 7887 4664 456 789 289 168 ၸိူဝ်းၼႆႉ ၸႂ်ႉလႆႈမီးငိုၼ်းၼမ်။ တူဝ်မီးငိုၼ်းၵေႃႈ 2442 5665 7887 2882 ၸႂ်ႉမီးငိုၼ်းၼမ်။ 094-463-5675။ မီး 76 ပေႃးမီး 76 ၼႆ ပဵၼ်လီ ယႃႇပေဢဝ်လႃးလႃး။ 76 ၼႆႉ ပိူၼ်ႈဝႃႈ မူၺ်ႉလူင်ဢႃႈ။ 085-032-7038 ၼႃႇ။ ႁၼ်ၶႅမ်ႉၶႅမ်ႉၵႃႈ ႁႃမႂ်ႇၵႃႈ။ 063-141-581။ မၼ်းမီး 31 ၵပ်း 81 ၼႃႇ မၼ်းလီၶႃႈ။ 094-750-4110 ၼႆႉၵေႃႈ ပႆႇလီ။ ပႆႇလီၶႃႈ ပႆႇလီၼေႃႈ။ လိူၵ်ႈဢၼ်လီမၼ်းၼႃႇ လိူၵ်ႈဢၼ်ၶႅမ်ႉၶႅမ်ႉၸႂ်ႉ လိူၵ်ႈဢၼ်လီလီၸႂ်ႉ။ တူဝ်လီၼႆႉၵေႃႈ 24၊ 42 တၢင်းႁၵ်ႉလီ ငိုၼ်းလီ မဵတ်ႉတႃႇလီ။ 15၊ 51၊ 14၊ 41၊ 36၊ 63၊ 56၊ 65၊ 46၊ 64၊ 96၊ 69 ၸိူဝ်းၼႆႉ ပဵၼ်တူဝ်လီမၼ်းၼႃႇ။ လိူၵ်ႈဢၼ်လီၸႂ်ႉ 59၊ 95 ၸိူဝ်းၼႆႉ 46၊ 64 ၸိူဝ်းၼႆႉ ပဵၼ်တူဝ်လီမၼ်းၼႃႇ။ လိူၵ်ႈဢၼ်လီၸႂ်ႉ ဢၼ်တီႈဢမ်ႇလီၵေႃႈ ယႃႇပေၸႂ်ႉၶႃႈ။ 083-921-3248 ပိူၼ်ႈၸႂ်ႉၶႃႈ။ 1221 ၵေႃႈပိူၼ်ႈၸႂ်ႉ၊ 1331 ၵေႃႈပိူၼ်ႈၸႂ်ႉ၊ 1881 ၵေႃႈပိူၼ်ႈၸႂ်ႉ၊ 7667 ၵေႃႈပိူၼ်ႈၸႂ်ႉၶႃႈ။ ပိူၼ်ႈၸႂ်ႉ ဢဝ်ပႅတ်ႈႁႂ်ႈ ဢဝ်ပႅတ်ႈႁႂ်ႈ ပႅတ်ႈယဝ်ႉၵေႃႈ ႁႃမႂ်ႇ ႁႃသိုဝ်ႉမႂ်ႇ။ 095-023-371881 ဢၼ်ၼႆႉ ပိူၼ်ႈၸႂ်ႉၶႃႈ ပိူၼ်ႈဢဝ် 1881၊ 1881၊ 1221၊ 1331 ပိူၼ်ႈဢဝ် 3773 ၸိူဝ်းၼႆႉၵေႃႈ ပိူၼ်ႈဢဝ် ပိူၼ်ႈၸႂ်ႉ။ ယႃႇပေၸႂ်ႉ ယႃႇပေဢဝ်လႃးလႃးၼႃႇ။ ပေႃးမီးၵေႃႈ လူဝ်ႇပႅတ်ႈၵႄႈၼႃႇ။ ပေႃးမီးၵေႃႈ ပႅတ်ႈႁႄႉ လိူၵ်ႈၸႂ်ႉဢၼ်လီၶႃႈ။ လႆႈၶႃႈ ၶၢဝ်းယၢမ်းလႆႈ။ ၵေႃႈၼၼ်ႉၵေႃႈ ႁူပ်ႉၵၼ်ၵႃႈၼႆႉၵွၼ်ႇ။ ႁူပ်ႉၵၼ်ထႅင်ႈဝၼ်းမႂ်ႇၶႃႈၼေႃႈ။ မိူဝ်ႈၼႆႉၵေႃႈ မႂ်ႇသုင်ၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈထၢမ်တူၺ်း မၢႆၸၢၵ်ႈလၢတ်ႈၸွင်ႇလီ ၼႆၵေႃႈ ထၢမ်မႃးလႆႈ။ ၵပ်းသိုပ်ႇမႃးတီႈ 088-789-1968 ၼႃႇ။ 088-789-1968 ၵပ်းသိုပ်ႇမႃးလႆႈၶႃႈ။ 088-789-1968 ၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပေႃးဝႃႈမီးဢႃႇၸၢၼ်ႇၶဝ်မႃးတူၺ်းၼႃႇ ၵေႃႈ 094-650-577337 ၼႃႇ။ ဢၼ်ၼႆႉမၼ်းပဵၼ်တီႈပိူၼ်ႈၸႂ်ႉၼၼ်ႉ 3773၊ 6776၊ 1221၊ 1331၊ 1881 ပိူၼ်ႈၸႂ်ႉၶႃႈ။ ၸိူဝ်းၼႆႉပိူၼ်ႈၸႂ်ႉ မၼ်းလီ မၼ်းလီၶႃႈ ပိူၼ်ႈၸႂ်ႉ။ 089-649-3097 ဢၼ်ၼႆႉလႆႈၶႃႈ။ สวัสดีครับ สวัสดีปีใหม่ครับ อาจารย์ครับ สวัสดีเช่นกันครับ อาจารย์ครับ อาจารย์จุลชัย ပဵၼ်ပီႈၼွင်ႉၵဵင်းမႆႇ ပဵၼ်မေႃလူၸိုဝ်ႈလင်ၼႃႇ။ ဢႃႇၸၢၼ်ႇၸုလၸႆးၼႆႉၼႃႇ ပဵၼ်ၵူၼ်းၸႂ်လီ ပဵၼ်ၵူၼ်းႁၢင်ႈလီ ပဵၼ်ၵူၼ်းမီးသတိပၺ်ႇၺႃႇလီ ပဵၼ်ၵူၼ်းလၵ်းလႅမ်။ ပိူၼ်ႈပဵၼ်သြႃႇ တႆႈတဵၼ်းတႆႈဢၢင်း တႅမ်ႈယၢၼ်း တႅမ်ႈဢၢင်း ယဝ်ႉၵေႃႈ ႁဵတ်းၽယွင်း ႁဵတ်းလၢၵ်ႈၽွႆးၸိူဝ်းၼႆႉ မီးလုၵ်ႈၼွင်ႉတပႄးမႃးႁႃၵူႈဝၼ်းၵူႈဝၼ်းဢႃႈ ဢႃႇၸၢၼ်ႇသုရၸႆးၼႆႉ လီၶႃႈ ပဵၼ်ၵူၼ်းလီၶႃႈ။ ပေႃႈမႄႈပီႈၼွင်ႉၶဝ် လိူၵ်ႈဢဝ်ၼႃႇ လိူၵ်ႈဢဝ် လိူၵ်ႈဢဝ် လိူၵ်ႈဢၼ်လီမၼ်းၶႃႈၼေႃႈ။ လိူၵ်ႈတူၺ်းႁင်းၵူၺ်း။ 0945844289 ဢၼ်ၼႆႉလီၶႃႈ။ ၶႃႈႁဝ်းၵေႃႈ မႂ်ႇသုင်သူၸဝ်ႈ သွင်သၢမ်ၵမ်းဢႃႈ။ ၵမ်းၼႆႉတႄႉ မိူဝ်းဢဝ်ၵႂႃႇၼႃႇ လိုဝ်ႈႁိူဝ်ႈလိုဝ်ႈၸႂ်ႁေ ႁူပ်ႉၵၼ်ထႅင်ႈဝၼ်းမႂ်ႇ မိူဝ်ႈၽုၵ်ႈၵေႃႈ ႁူပ်ႉၵၼ်ထႅင်ႈၵၼ်ၼေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း မႂ်ႇသုင်ၶႃႈ။ ႁႂ်ႈယူႇလီမီးငိုၼ်းၵၼ် ၵူႈၵေႃႉၶႃႈၼေႃႈ။ လိူၼ်ၼႆႉ ၼႂ်းလိူၼ် 5 ၼႆႉ လိူၼ် 5 ၼႆႉ ဝၼ်းထုၼ်း ႁႃႈသူၼ်ၵူၺ်ႈၼႆၶႃႈ။ ဝၼ်းထုၼ်းၼႆႉ ပဵၼ်ဝၼ်းၸၼ် ဝၼ်းသုၵ်းၶႃႈၼေႃႈ။ လိူၼ် 5 ၼႆႉ ဝၼ်းၸၼ် ဝၼ်းသုၵ်း ပဵၼ်ဝၼ်းထုၼ်းၶႃႈ။ ဝၼ်းပႅတ်ႈ ဝၼ်းၼဝ်ႈ ဝၼ်းတီႈဢမ်ႇလီ သမ်ႉပဵၼ်ဝၼ်းသဝ် ဝၼ်းၽတ်းၶႃႈၼႃႇ။ ဝၼ်းသဝ် တင်းဝၼ်းၽတ်း ၼႂ်းလိူၼ် 5 ၼႆႉ ဝၼ်းသဝ် ဝၼ်းၽတ်း ပဵၼ်ဝၼ်းလူႉၶႃႈ ပဵၼ်ဝၼ်းဢမ်ႇလီ။ ဝၼ်းၸၼ်ႁေ ဝၼ်းသုၵ်းႁေ ပဵၼ်ဝၼ်းလီၶႃႈ ၼႂ်းလိူၼ် 5 ၼႆႉ။ ပေႃႈမႄႈပီႈၼွင်ႉၶဝ် ပေႃးၶႂ်ႈတႆႈတဵၼ်းတႆႈဢၢင်း ၶႂ်ႈသုၵ်ႉႁူဝ် မႄးၵျူဝ်ႇမႄးၵိင်းၼႆႉ ၵေႃႈ ဝၼ်းၸၼ်ႁေ ဝၼ်းသုၵ်းႁေ ပဵၼ်ဝၼ်းၸၼ်ႁေ ဝၼ်းသုၵ်းၼႆႉ ပဵၼ်ဝၼ်းလီၼေႃႈ။ ၵမ်းၶႃႈ ပီႈၼွင်ႉထၢမ်မႃးၵၼ် 0629389390 ၼႃႇ။ မီးသုၼ်တၢင်းပၢႆၼႃႇ ၵေႃႈၸႂ်ႉလႆႈၶႃႈ။ 0988106990 ဢၼ်ၼႆႉ သုၼ်ၼမ်ၼႃႇၶႃႈၼေႃႈ ႁႃမႂ်ႇၶႃႈ။ 06133772 386 ၼႃႇ မၼ်းမီး 37 မီး 13 မီး 72 ၼႆႉ ပိူၼ်ႈၸႂ်ႉၶႃႈၼႃႇ ပိူၼ်ႈၸႂ်ႉ။ 089108524884 ၵၼ်တေႃႇၶႃႈ။ ဢၼ်ၼႆႉၵေႃႈ မၼ်းပႆႇၶႅမ်ႉၶႃႈ ႁႃမႂ်ႇၼေႃႈ ႁႃမႂ်ႇၶႃႈ။ ပေႃးႁဝ်းၶႃႈႁႃမႂ်ႇ တေလႆႈဢၼ်လီမၼ်း ႁႃမႂ်ႇ ၶႅၼ်းတေႃႈဝႆႉၸႂ်လီလီ ဝႆႉၸႂ်ယဵၼ်ယဵၼ် ဝႆႉၸႂ်သိူဝ်းသိူဝ်း ဝႆႉၸႂ်ၵတ်းၵတ်းယဵၼ်ယဵၼ် ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ ႁၢၼ်ၶႅမ်ႉၶႅမ်ႉၶႃႈ ႁႂ်ႈယူႇလီမီးငိုၼ်းၵူႈၵေႃႉၶႃႈ ႁႂ်ႈပဵၼ်သထေးလူင်ၼေႃႈ ၵၢၼ်မၢၵ်ႈမီး ၵၢၼ်ႁႃငိုၼ်း ႁႂ်ႈဢွင်ႇႁႂ်ႈမၢၼ် ၼႃႈၵၢၼ်သင်ၵေႃႈ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈယူႇလီၵိၼ်ဝၢၼ် ႁႂ်ႈမီးတူဝ်ၵျေႃႇၸႂ်ၵျေႃႇ တူဝ်ၶျၢမ်းသႃႇၸႂ်ၶျၢမ်းသႃႇ ႁႂ်ႈမီးသတိပၺ်ႇၺႃႇ ႁႂ်ႈမီးသတိဝီႇရိယၼႃႇ သတိဝီႇရိယ ႁႂ်ႈမီးသတိဝီႇရိယတႃႇသေႇ သတိဝီႇရိယၼႃႇ ၵၢမ်ႇၺၢၼ်ႇဝီႇရိယ သတိဝီႇရိယ ႁႂ်ႈမီးသတိပၺ်ႇၺႃႇ။ 0993763587 ၼႃႇ ဢၼ်ၼႆႉမၼ်းလူႉပႅတ်ႈတီႈ 37 37 ၼႆႉၵေႃႈဢမ်ႇလီ 76 ၼႆႉၵေႃႈဢမ်ႇလီ မၼ်းၵႂႃႇဢမ်ႇလႆႈၶႃႈ ၵႂႃႇဢမ်ႇလႆႈ ပႆဢမ်ႇလႆႈ မၼ်းပႆႇၶႅမ်ႉၶႃႈ ႁႃမႂ်ႇၼႃႇ ႁႃမႂ်ႇမႂ်ႇၶႃႈၼေႃႈ။ ၶႅမ်ႉလႅပ်ႈၶႃႈ ဝၼ်းၼႆႉၵေႃႈ မႂ်ႇသုင်ၶႃႈ ႁူပ်ႉၵၼ်ထႅင်ႈဝၼ်းမႂ်ႇၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။